ၸႂ်သိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ သႃႇသၼႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပီႈပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၵိုင်ႇၵၢင်ႇၵိၼ်ၵေႃႈၵႅၼ်ႇ ၵိုင်ႇၵၢင်ႇလႅၼ်ႇၵေႃႈႁိူဝ်ႉ။ ၵဝ်ႉၼႄၵႃႇၵေႃႈ ၵႃႇၼႄၵဝ်ႉ၊ ၵဝ်ႉၼႄႁၢင်ႈလမ်ၵႃ၊ ၵႃႇၼႄၵဝ်ႉတႃယႂ်ႇ။ ၵဝ်ႈၵေႃႉၵဝ်ႈၵမ် ၵူၼ်ႇၼမ်ၵိၼ်ဢမ်ႇသဵင်ႈ။ ၵဝ်ႈၵေႃႉၵဝ်ႈၵႄႇ ႁႃၽိုၼ်သေ ၵူၼ်ႇမေႃႇဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ၸိူဝ်ႉၸၢတ်ႈ မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၾႆး ဢေႃးဝႃႇတတြႃး ၵဵဝ်ႇၸႃႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်းပၼ် ၵၢမ်ႇၸႃႇတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်တေလႆႈတဵမ်ထူၼ်ႈ လွင်ႈသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇတႃႇ ႁဵတ်းမႃးႁႃလႆႈ ဢမ်ႇမီးတၢင်းၶီတၢင်းလိူတ်ႇ တၢင်းမႆႈၸွမ်းမႃး တၢင်းၵဵဝ်ႇၸႃႇ ၼင်ႇႁိုဝ်တေဢမ်ႇမီးၽႂ်ၸွမ်း ႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းမႃးႁႃလႆႈ ၼင်ႇႁိုဝ်တေလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈမီးၽွင်းယၢမ်း တႃႇတီႈတေလႆႈသၢင်ႈတႃႇၼ တႃႇတီႈတေလႆႈၵျၢင်ႉၵမ် မၵ်းမၼ်ႈမၼ်ႈၵိုမ်း ၼႂ်းသီႇလ မဝ်ႇၵႃႉၵဵဝ်ႇၸႃႇလႆႈ ၵျၢင်ႉၵမ်ၼပ်ႉယမ်ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ပိတ်ႉၸုပၼ်ႇ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ တႃႇဝုၼ်ႇပုၼ်ႈၽွၼ်း ႁဵတ်းႁၢင်ႈသၢင်ႈပွင် ႁဵတ်းဝႆႉထႃႈ တဵဝ်းၼႆႉၵႂႃႇၼႃႈ တေလႆႈၸႂ်ႉၸမ်ႁပ်ႉၶၢမ်ႇၽွၼ်းလီၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ယွၼ်းပဵၼ်လႆႈသႅင်ၾႆးထွင်ပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ သဵၼ်ႈတၢင်းၵႂႃႇ သဵၼ်ႈတၢင်းပႆ တၢင်းႁႃၵိၼ်ႁႃယမ်ႉ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆးထွင်ပိူင်းပၼ် ႁႂ်ႈလႆႈႁၼ်တၢင်းႁိူင်းပိူင်းသႂ် တူၵ်းယူႇသၽႃႇဝ ဝၢၼ်ႈမိူင်းလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၶႅၼ်ႇလူင်ႉလႅၼ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ထွမ်ႇတဵဝ်းငဝ်း တွတ်ႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ မိူဝ်ႈၼႆႉပဵၼ်လိူၼ် 12 မႂ်ႇၶိုၼ်ႈ 8 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ်ႈၼႃႇလီ ၵွင်မွင်းယၢမ်းမႃးၵေႃႈ ႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵုတ်ႉတရႃႉ ယူႇၼႂ်းလူၵ်ႈလေႃးၵီႇယႃႉ တေပဵၼ်ၽွၼ်းလီၽွၼ်းၸႃႉ ၸိူဝ်ႉၸႃႉ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ဢမ်ႇဝႃႈ ပိတ်ႉၸုပၼ်ႇၵေႃႈယဝ်ႉ ၸၢတ်ႈဢွၼ်လႄႈပၢၼ်ဢွၼ်ၵေႃႈယဝ်ႉ တီႈလႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်း တေႃႇၵၼ်တေႃႇဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း ၵူဝ်လႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈတေလႆႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ဢမ်ႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ႁဝ်းၶႃႈၸွႆႈၵၼ်ဝူၺ်ႇမဵတ်ႉတႃႇ ၸွႆႈၵၼ်ၽႄႇမဵတ်ႉတႃႇ ၼင်ႇႁိုဝ် ဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း ၵူၼ်းလႄႈၽီ ၽီလႄႈၵူၼ်း ၵူၼ်းလႄႈၵူၼ်း ၼင်ႇၵၼ်ၵေႃႈယဝ်ႉ တေလႆႈပူတ်းဝၢင်းၶႂၢင်း ပွႆႇဝၢင်းၶႂၢင်းၽႃႈတေႃႇၵၼ်သေလႄႈ တႃႇႁဝ်းတေသိုပ်ႇပႆၵႂႃႇ ၼႂ်းသဵၼ်ႈတၢင်းပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းတေလႆႈပိုတ်ႇၽုၺ်ႇၵႂႃႇ ၼႂ်းၽၵ်းတူသဵၼ်ႈတၢင်း တီႈမၼ်းတဵမ်လူၺ်ႈလွင်ႈၵုသူဝ်ႇၽွၼ်းလီ ပႃႇရမီႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈၶတ်းၸႂ်ပိၵ်ႉပႅတ်ႈ ၽၵ်းတူသဵၼ်ႈတၢင်း တီႈႁဵတ်းႁႂ်ႈႁဝ်းၶႃႈလႆႈႁဵတ်းဢၵုသူဝ်ႇဢပျတ်ႈ ႁဵတ်းႁႂ်ႈႁဝ်းၶႃႈလႆႈပႆၵႂႃႇ ၼႂ်းသဵၼ်ႈတၢင်းတီႈပဵၼ် ငရၢႆးဢဝေႇၸိသေတႃႉၼႆၵေႃႈ ၶတ်းၸႂ်ပိၵ်ႉဢိုတ်းပႅတ်ႈသေလႄႈ ႁႂ်ႈပီႈၼွင်ႉတႆး ၶတ်းၸႂ်ၵဵဝ်ႇၸႃး ပိုတ်ႇၽုၺ်ႇၽၵ်းတူသဵၼ်ႈတၢင်း တႃႇတီႈတေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ၵျေးၸုင်ႇၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင် ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ။ မ်ႇမၼေႃးၵၢမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈၸႂ်ၵျၢမ်ႇပဵၼ်ၵၢမ်ႇ တူႈၸႂ်လိူၵ်ႈၶိုၼ်ႈ မိူၵ်ႈလမ်လင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၵမ်ႇတီႇ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသေ ပုၼ်ႇတေႇၼ မေႃးယံ ၵၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသေ ပုၼ်ႇတေႇၼ မေႃးယံ ၵၼ်ႇတေႃး ဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ မဝ်ႇၵႃႈၵဵဝ်ႇၸႃႇ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵထိင်ႇၵေႃႈယဝ်ႉ၊ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ လႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ တေႃႇၵူၼ်းၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ၸိူဝ်းၸႃႉႁဝ်းၶႃႈ ၵိူတ်ႇမႃးပဵၼ်ပုတ်ႉထပရိသၢတ်ႈ ယုၵ်ႉယွင်ႈၵၢပ်ႈဢၢပ်ႈ ႁႂ်ႈပုတ်ႉထသႃႇသၼႃႇ ႁိူဝ်ႈႁိူင်းပိူင်သႂ်ၵႂႃႇ တေႃႇပေႃးထိုင် 5000 ပီမိူင်း။ ဢိတင် တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင် သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင် ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ ပွင်ႇဝႃႈ တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်း တႃႇတီႈတေႁဵတ်းမႃးႁႃလႆႈ။ သီႇလပႃႇရမီႇၵေႃႈ ပွင်ႇဝႃႈ လႆႈၵျၢင်ႉလႆႈၵမ် လႆႈၼပ်ႉယမ် ဢမ်ႇၽိတ်းပိူင်ႈႁိူင်းၵိူင်း ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတ ဢတိၼ်ႇၼႃႇတႃႇၼ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇ မေႇရယ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ လႆႈၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၼႂ်းၸၢတ်ႈပၢၼ်ၵူၼ်း လႆႈၵျၢင်ႉလႆႈၵမ် လႆႈၼပ်ႉယမ် ဢမ်ႇႁိူင်းၵိူင်း ဢမ်ႇမိူၵ်ႈဢမ်ႇလိူင်းယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တေလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႈလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းၵႂႃႇၼႃႈ။ ၽႃႇဝၼႃႇပႃႇရမီႇ တေႁဵတ်းတေႁၢင်ႈတေသၢင်ႈ တေပွင်ၶူႈၵူၼ်းဝူၼ်ႉ မေႃၼပ်ႉမေႃတွၵ်ႇ မေႃသွၼ်မေႃတွၵ်ႇ ဢႃႇယုဢသၢၵ်ႈ တၢင်းမၢၵ်ႈတၢင်းမီး ပၢၼ်ပဵၼ်ၵူၼ်း ၶူႈၵူၼ်းဝူၼ်ႉ ဢမျၢတ်ႈၼမ်ႉတွၼ်း ဢလၢင်းဢမျၢတ်ႈ ယူႇတီႈလႂ် ၸႂ်ၵွပ်ႈပိူဝ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ႁဵတ်းႁႂ်ႈမီးသမႃႇထိ ႁဵတ်းႁႂ်ႈယူႇၼႂ်းၵႄႈၵၢင်လွင်ႈသိၼ် သမႃႇထိပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈၶႅၼ်ႇလူင်ႉလႅၼ်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢၼုမေႃးတၼႃႇၸိူဝ်းၸႃႉ လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇၵၼ်ပႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းသိၼ်ဝၼ်းၽြႃး ပဵၼ်ပွၵ်ႈတႃႇႁူး ဝၼ်းပုတ်ႉထီႉ 29 ၼႂ်းလိူၼ်ႁူၺ်ႈထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 မႂ်ႇၶိုၼ်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 12 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်းၵေႃႈ တၢင်ႇပုၵ်းတၢင်ႇႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ ပေႃးပဵၼ်လိူၼ် 12 ၶႃႈႁဝ်းပဵၼ်ၵူၼ်းဢၢင်ႇၵႃႇ ဝၼ်းၵၢၼ်း တေတႆႈတဵၼ်းလိူၼ် 12 ၸွင်ႇလႆႈ လူဝ်ႇလူဝ်ႇ လီၵူဝ်ၵၢႆႇတႆႈၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်းသၽႃႇဝဢယွႆႇ ၼႃႈၵၢၼ်ၵႄႈၵၢင်လႂ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေႁိူင်းပိုင်ႈသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းပၢတ်ႈထၼႃႇ ၶႂ်ႈႁူပ်ႉထူပ်းၺႃး တၢင်းၵဵဝ်ႇၸႃး ၼင်ႇႁိုဝ်တေလႆႈဢွင်ႇပွင်ႇဝႃႈ ၵူဝ်ၵၢႆႇသုတ်းတွင်းတိူင်ႇ ဢမ်ႇၽိတ်းၽြႃးတြႃးသင်ႇၶႃႇ ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်း ၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃးၵေႃႈ တေလႆႈၸဵဝ်းဢွင်ႇပွင်ႇဝႃႈ ၼင်ႇႁိုဝ်တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈပဵၼ်မဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်းႁဝ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၶႃႈၼေႃႈ။ ၵူဝ်ၵၢႆႇတႆႈလႆႈလီၼႃႇ။ ၵူၺ်းၼႃႇဝႃႈ လိူၼ် 12 ပွင်ႇဝႃႈ ပဵၼ်လိူၼ်ႁူၺ်ႇလိုၼ်းသုတ်း ၶွင်ပီႈၼွင်ႉတႆးႁဝ်း ၼပ်ႉသွၼ်ႇတၢၵ်ႈဢဝ်ၸွမ်းလိူၼ်လၢဝ် ဢႃႇၼႃႇတီႈလိူၼ် တီႈယူႇၼိူဝ်ၵၢင်ႁၢဝ် မၢဝ်ႇသၢဝ်ပီႈၼွင်ႉတႆး ၼပ်ႉယမ်ဝႃႈ လိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း လိူၼ်မူၼ်းၵေႃႈ တၵ်းတေလႆႈမီးလိူၼ်လွင်ႈ ပွင်ႇဝႃႈ လိူၼ် 12 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ဝၼ်းပုတ်ႉထီႉ 5 ၼႂ်းလိူၼ်ႁူၺ်ႈထီႉ 11 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇၶိုၼ်ႈ 15 ၶမ်ႈ။ ဢလူဝ်း ပီၼႆႉၶႅမ်ႉၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ လိူၼ် 12 မူၼ်း ႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ဝၼ်းပုတ်ႉၼႆလႄႈ ၽြႃးပဵၼ်ၸဝ်ႈႁဝ်းၶႃႈ တီႈပဵၼ်ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်းၶႃႈ ပေႃးလိူၼ်မူၼ်း ဢမ်ႇၺႃးဝၼ်းပွၵ်ႈတႃႇႁူး ဢၼ်ဝႃႈၼၼ်ႉ ၸဝ်ႈႁဝ်းၶႃႈ ဢမ်ႇလႆႈၸႂႃႉမႃးမဵတ်ႉတႃႇပၼ် ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်း ၼႂ်းလူၵ်ႈလေႃးၵႃႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸဝ်ႈႁဝ်းၶႃႈ ၵျၢင်ႉယူႇၵမ်ယူႇ တီႈသၢႆလိုဝ်ၶွင်ၼမ်ႉပၢင်ႇလၢႆႇ။ ပေႃးၸိူင်ႉၼင်ႇၼၼ် ပေႃးလိူၼ်လႂ် လိူၼ်မူၼ်းၼၼ်ႉ ၺႃးဝၼ်းပွၵ်ႈတႃႇႁူး ဝၼ်းပုတ်ႉၼႆၵေႃႈ ၸဝ်ႈႁဝ်းၶႃႈ တေၸႂႃႉမႃးမဵတ်ႉတႃႇမင်ႇၵလႃႇပၼ် ၸိူဝ်းၸႃႉ တိူင်းထိုင်ၵုင်ႇၵူၼ်းမုၼ်ငဝ်း ဢရႁၼ်ႇတႃႇ ဢုပၵုတ်ႈ ၸဝ်ႈႁဝ်းၶႃႈ တေၸွတ်ႇ တေမျၢတ်ႈ တေထွၵ်ႇမျွၵ်ႉပၼ် ၽူႈလႂ်ၵူဝ်ယမ် ၽူႈလႂ်ၼပ်ႉယမ် ၽူႈလႂ်ၵူဝ်ၵၢႆႇ ဢမ်ႇဝႃႈဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝ ဢယွႆႇ ဢႃႇယု ဢသၢၵ်ႈ ၵႃႈႁိုဝ်သေတႃႉၼႆၵေႃႈ တေပဵၼ်ပုၼ်ႈၽွၼ်းလီ သၢႆၸူၵ်ႈ သၢႆလၢပ်ႈ သၢႆမၢၵ်ႈမၢႆ သၢႆမီး ၼႂ်းၸၢတ်ႈပၢၼ်ၵူၼ်းၶႃႈ။ ယႃႇပေလိုမ်းၼေႃႈ ၸိူဝ်းၸႃႉ ဢဵၼ်ဢၢၼ်းတီႈတေတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် လိူၼ် 12 မူၼ်း လိူၼ်မူၼ်းႁူၺ်ႇသုင်သုတ်း ယႃႇပေလႆႈၵၢတ်ႇလႆႈၵျႃႇ ပေႃႈမႄႈ မႄႈပႃႈ ပေႃႈလုင်း ပီႈပႃႈ ၼႃႉဢႃ ပီႈၶူၺ် ပီႈလူဝ်း ၸူဝ်းၵၼ် ပုၵ်ႈၸေႃႇၵူဝ်းၵၢႆႇ တႆႈထွင်ပိုင်ႈပၼ် ၵၢမ်ႇၸတႃႇဝႃႇသၼႃႇ တၢင်းၼႃႈႁိူၼ်းတႃယေး တၢင်းၽူဝ်တၢင်းမေး ထူဝ်လႄႈမေး မေးလႄႈၽူဝ် တႆႈပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ၵဝ်တေၶႅၼ်ႇလူင်ႉလႅၼ်ႇ တၢင်းႁႃၵိၼ်ႁႃယမ်ႉ လွင်ႈတၢင်းႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးပီႈၼွင်ႉတႆး ၼင်ႇႁိုဝ်တေမီးတၢင်းႁတ်းႁၢၼ် ပွင်ၵၢၼ်မေႃႁႃလဵင်ႉတွင်ႉ ပီႈၼွင်ႉဢမ်ႇတႅၵ်ႇယၢႆႈယုင်ႈယၢႆႈတေႃႇၵၼ် တၢင်းၵျၢင်ႉတၢင်းၵမ် ၼင်ႇႁိုဝ်တေၸိုဝ်ႈၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် သွင်ၶိူဝ်းပီႈၼွင်ႉ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်း ပေႃႈမႄႈဢၼ်ဝႃႈၼၼ်ႉ ပိူၼ်ႈတေတႆႈပၼ်ၵၼ်တင်းၼမ်ၼေႃႈ။ ၶႄႇၶၢင်ယၢင်းတႆး ပလွင်ပဢူဝ်း ပိူၼ်ႈတေၸူဝ်းၵၼ်ပုၵ်ႈၸေႃႇတႆႈတင်းၼမ် တၢင်းၵျၢင်ႉတၢင်းၵမ် ပီႈၼွင်ႉထႆး ပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်း ပိူၼ်ႈၵေႃႈတေတႆႈၵၼ်တင်းၼမ်။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထူၼ်ႈလိူၼ် 12 မူၼ်း ၼႂ်းသႃႇသၼႃႇ လိူၼ်ႁူၺ်ႇသုင်သုတ်း ပဵၼ်ၼင်ႇၼႆၶႃႈၼေႃႈ။ ၵၢမ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်း တေႁိူင်းပိူင်းသႂ်ၵႂႃႇၼႃႈ ၶႅမ်ႉလီၼႃႇၶႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႇ ၵၢင်ၼႂ်လႆႈၵၢင်ၶမ်ႈလီ ပဵၼ်ၼင်ႇၼႆၶႃႈ။ ပွၵ်ႉတႃႇႁူး ဝၼ်းပုတ်ႉ တီႈ 5 လိူၼ် 12 မူၼ်း ယႃႇပေလႆႈၵၢတ်ႇလႆႈၵျႃႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႉတႃႇႁူး ဝၼ်းပုတ်ႉ ဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႉတႃႇႁူးၶိူဝ်းတႆး ပိူၼ်ႈလီ ပိူၼ်ႈလႄႇၵၼ်လႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ တၢင်းတေဢမ်ႇလီ ၵွပ်ႈပိူဝ်ႈတူၵ်းယူႇတီႈႁိူၼ်းၼႆလႄႈ ဢမ်ႇလီဢမ်ႇလႄႇ တေၸႃႉပူၵ်းႁိူၼ်းမႂ်ႇ ပႅၵ်ႉသမ်ႉဝႃႈ လိူၼ် 12 ၵေႃႈယဝ်ႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း မိူဝ်ႈၼႆႉ ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လွင်ႈၼႆႉလႆႈလီယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃးတႃႇသေႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႆၵေႃႈ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီၼႃႇဢေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ပၢႆပေႃႉၶိင်ႇၼႃႇလီႇၵွင်ႈ မွင်းယၢမ်းမႅတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆဝဵၵ်ႈ ၸွၼ်ႉယႃႉထူမ်ၼႃႈလိၼ် လွင်ႈၼႆႉလႆႈလီၶႃႈၼေႃႈ။ တေသိုဝ်ႉတေၶၢႆ ဢဵၼ်းဢၢၼ်းတီႈတေၶၢႆၵေႃႈ ယႃႇပေလိုမ်းၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်း လႆႈသိုဝ်ႉလႆႈၶၢႆၵေႃႈ ပၼ်တီႈၶတိ သႅတ်ႈၸႃႇ ယွၼ်းသူးတွင်းၵၼ်ဝႆႉ ၼင်ႇႁိုဝ်ၵေႃႈ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်းၼင်ႇၼၼ်ၶႃႈ။ ဢမ်ႇၸႂ်ႈလႆႈဝႃႈပဵၼ်ၵူၼ်းယဝ်ႉ ဢမ်ႇႁၵ်ႉလွင်ႈၵတိသႅတ်ႈၸႃႇတူဝ်ၸဝ်ႈၵဝ်ႇ။ ဢွၼ်တၢင်းၶႂ်ႈၶၢႆၵၢၼ်ၼႆႉ ပေႃးတေလႆႈၶႂ်ႈၶၢႆႁူဝ်သႅၼ်ၶႃႈ။ ၽိူဝ်ႇပိူၼ်ႈမႃးတွင်ႈမႃးထၢမ်တႄႉတႄႉ တေဢဝ်ႁူဝ်လၢၼ်ႉၼႃႇ သြႃႇၶႅၼ်ႇတၢၼ်ႇလႂ်ၵေႃႈ ၸွႆႈဢမ်ႇလႆႈဝႃႈ ပေႃးဢၵျၢင်ႉပဵၼ်ၼင်ႇၼၼ် ပီႈၼွင်ႉႁဝ်းၶႃႈ။ ႁဝ်းဢဵၼ်းဢၢၼ်းတီႈတေၶၢႆႁူဝ်သႅၼ် ဢွၼ်တၢင်းႁဝ်းသူးတွင်းတိူင်း ႁဝ်းၵေႃႈတေလႆႈဢဝ်ၸွမ်းၼင်ႇၵတိသႅတ်ႈၸႃႇ တီႈႁဝ်းလႆႈဢုပ်ႇၵၼ်ဝႆႉ တီႈပၼ်ၵတိသႅတ်ႈၸႃႇ တီႈလႆႈဢုပ်ႇ တီႈလႆႈသူးတွင်းတိူင်း မွၵ်ႇလၢတ်ႈၵၢဝ်ႇ ၸဝ်ႈတီႈၸဝ်ႈတၢင်း ၸဝ်ႈတီႈၸဝ်ႈလႅၼ်ၶွင်တီႈလိၼ်ၶွင်ႁဝ်း။ ၼၼ်ႉၼႃႇ ၵူၼ်းၵေႃႈလူဝ်ႇမီးၵတိသႅတ်ႈၸႃႇဝႃႇၸႃႇ ဢမ်ႇၸႂ်ႈလႄႈဝႃႈ လိၼ်ႉမၼ်းမီးလုပ်ႇ တေလႅတ်း တေလၢတ်ႈ တေႁဵတ်းၼင်ႇႁိုဝ်ၵေႃႈလႆႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပေႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေးၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉလွင်ႈၼႆႉ လႆႈလီယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ် တေပုၵ်ႈၸေႃႇတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် သူးတွင်းတိူင်း ပိုတ်ႇၽုၺ်ႇ ၵၢမ်ႇၸႃႇတႃႇဝႃႇသၼႃႇ ၼင်ႇႁိုဝ်တေဢဝ် တေႁပ်ႉႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဢေႃႈ ပေႃႈမႄႈ တေသူးတွင်းတိူင်း ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း လူင်းဢလၢင်း ၼင်ႇႁိုဝ်တေဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တေၽႆးၸပ်းတဵၼ်းတႆႈ သူးတွင်းတိူင်း ဢထိၵ်ႉထၢၼ်ႇ လႆႈဝၼ်းလႂ်ဢေႃႈ။ မီးဝၼ်းၵျႃႇသပတေး ဝၼ်းၽတ်း တီႈ 30 လိူၼ် 12 မႂ်ႇၶိုၼ်ႈ 9 ၶမ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇ တီႈ 11။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ပေႃးပဵၼ်ဝၼ်းႁူဝ်ၶဝ်ႈ ပုၵ်ႈၸေႃႇၵူဝ်းၵႂၢႆႇတႆႈ သွၵ်ႉၵျႃႇ ဝၼ်းသုၵ်း တီႈ 31 ၼၼ်ႉၶႃႈ ၵၢင်ၼႂ်လႆႈၵၢင်ၶမ်ႈလီ။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထူၼ်ႈ ပဵၼ်ၼင်ႇၼႆၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ။ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈဢေႃႈ။ ပီႈၼွင်ႉၸိူဝ်းၸႃႉတေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းဢေႃႈ။ ၼႂ်းၵႄႈၵၢင် 8 မူင်းၵၢင်ၼႂ် တေႃႇပေႃးထိုင် 5 မူင်းၵၢင်ၶမ်ႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၵမ်ဢဵၼ်ႁႅင်း တၢင်းသတ်ႉထႃႇ ၸေႇတၼႃႇပဵၼ်လႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တီႈၵဝ်ႇၼၼ်ႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁႂ်ႈၵႂႃႇပုၵ်ႉၸေႃႇတီႈမႂ်ႇ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ်ႇၶႃႈ။ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ဢွၼ်တၢင်းသုတ်း ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇၼႂ်းၵျွင်း ၼႂ်းဝၢၼ်ႈၶႂၢင်ပဝ်ႇ ယဝ်ႉၵေႃႈ ၵႂႃႇတေၵႂႃႇၺႃးၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် သႅင်ႇလၢၼ်ႉသီတႃႇၽွၼ်း ယူႇၽၢႆႇၶႂႃမိုဝ်း ပေႃးဝၢႆႇၼႃႈၵႂႃႇတၢင်းဢွၵ်ႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ လွႆတဝ်ႇတၢင်းႁွတ်ႈ ၵႂႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈၼၼ်ႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်းၼေႃႈ ၵႂၢမ်းတၼ်းၶိုတ်းပိူၼ်ႈၼေႃႈ ပေႃႈၸေးလေး တပႄးတပၢၼ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၽႂ်ၶႃႈ ၼင်ႇတီႈလၢတ်ႈယူႇၵူႈမိူဝ်ႈၵူႈပွၵ်ႈၼေႃႈ ပေႃးယူႇယၢၼ်ၵႆၵၼ်ၼႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ။ ပုၵ်ႉၸေႃႇမႃးဝႆႉယဝ်ႉၵေႃႈ ဢမ်ႇပႆႇထိုင်ဝၼ်းတီႈႁဝ်းတေၽႆးၸပ်းတဵၼ်းတႆႈၵေႃႈ ႁႂ်ႈလႆႈၵူဝ်းၵႆႇဝႆႉတီႈၶဵင်ႇၽြႃး။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈဢေႃႈ။ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၼေႃႈ ၵႂႃႇပုၵ်ႉၸေႃႇၸမ်ထူၼ်ႈၼေႃႈ ပေႃႈၸေးလေးၸူမ်းၼႃႇ တီႈမဵတ်ႉတႃႇမႃးဝႆႉပၼ်ႁဝ်းၶႃႈ ၸမ်ဢိတ်းၼိုင်ႈၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ၵႂႃႇပုၵ်ႉၸေႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃးၵႃးၶီႇ မီးဝၼ်းတီႈ 30 31 ဝၼ်းတီႈ 1 ၶႅမ်ႉၼႃႇၶႃႈ။ ပေႃးပဵၼ်ဝၼ်းႁူဝ်ၶဝ်ႈ တေပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 31 ၼၼ်ႉၼေႃႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဝႃႈႁိုဝ်လူး။ ဢေႃႈၶႃႈ ဢေႃႈၶႃႈ ၶႂ်ႈထၢမ်ဝႃႈ ဢေႃႈ ၶႃႈၵိူတ်ႇဝၼ်းပုတ်ႉထႁူး မိူဝ်ႈ ၶႃႈၶႂ်ႈတႆႈတဵၼ်းမိူဝ်ႈၼႆႉ ၸွင်ႇၶႅမ်ႉၼႆၶႃႈ။ လႆႈဢေႃႈ ပေႃးပုတ်ႉထႁူးတႆႈလႆႈလုၵ်ႈ လုၵ်ႈပုၵ်ႉၸေႃႇလႂ်မႃးလႃႇ။ တီႈဝတ်ႉၽြႃးသိင်ႇၼေႃႈ။ ဢေႃႈ ဝတ်ႉၽြႃးသိင်ႇၼေႃႈ လုၵ်ႈၼေႃႈ။ ဢေႃႈ ဝတ်ႉဝဵင်းၵုမ်ၵၢမ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ်လုၵ်ႈၼေႃႈ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈလုၵ်ႈ။ ဢေႃႈၶႃႈ လၢႆမူင်းၵေႃႈလႆႈၶႃႈၼေႃႈ။ ဢွၼ်တၢင်း 9 မူင်းလႄႈလုၵ်ႈ ပေႃးၵၢင်ၼႂ်ၼေႃႈ။ ဢွၼ်တၢင်း 9 မူင်း ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ။ ယိၼ်းလီလုၵ်ႈ ပဵၼ်ယႂ်ႇတူဝ်ႈတၼ်းမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇၼႃႈလုၵ်ႈ။ ဢေႃႈၶႃႈ သႃႇထုၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ၶႃႈ ပီႈဢၢႆႈၶႃႈ တေၶိုၼ်ႈႁိူၼ်းမႂ်ႇ လိူၼ် 12 မႂ်ႇၼႆႉ ဝၼ်းလႂ်လီၶႃႈပေႃႈၼၼ်ႉ။ မီးဝၼ်းထီႉ 30 ဝၼ်းထီႉ 1 ၼေႃႈ ဝၼ်းထီႉ 1 ဝၼ်းထီႉ 30 ဝၼ်းလိူၼ်မူၼ်းလုၵ်ႈ။ ဢေႃႈ ဝၼ်းထီႉ 5 ၼႆႉၼေႃႈ။ ဢေႃႈ ဝၼ်းထီႉ 1 ဝၼ်းထီႉ 30 ၼႆႉ ပဵၼ်မိူဝ်ႈႁိုဝ်ၶႃႈၼၼ်ႉ ဝၼ်းၼၼ်ႉၼေႃႈ။ ဢေႃႈ ဝၼ်းထီႉ 30 ဝၼ်းထီႉ 1 ဝၼ်းထီႉ 5 လုၵ်ႈ။ ဝၼ်းၼၼ်ႉၶႃႈ တူၺ်းပေႃးၶႃႈတေလူင်းၵၢၼ်ယဝ်ႉၵေႃႈ မၼ်းလႅပ်ႈတၼ်းဝၼ်းထီႉ 1 ၵေႃႈလႆႈ ဝၼ်းၼၼ်ႉ ဝၼ်းၼေႃႈၼေႃႈ။ ဢေႃႈၶႃႈ လုၵ်ႈ။ ဢေႃႈၶႃႈ။ ပီႈဢၢႆႈႁဝ်း ႁဵတ်းႁိူၼ်းတၢင်းလႂ်လႃႇ။ ႁဵတ်းတၢင်းမႄႈၸူဝ်ႉၼႆႉဢေႃႈ။ လူဝ်ႇ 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 ယိၼ်းလီၸူမ်းၸွမ်းၶိုၼ်ႈယႂ်ႇ တူဝ်တွၼ်းယူႇလီမၢၵ်ႈမီးၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ ၸူမ်းၸွမ်းလုၵ်ႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ၸေးလေးပၢၼ်ၵဝ်ႇၼႆႉ။ ဢေႃႈၶႃႈ။ ပေႃႈလူင်ယူႇမိူင်းပွၵ်ႈ ၶႂ်ႈထၢမ်ဝႃႈ ၵူၼ်းၵိူတ်ႇဝၼ်းသုၵ်း ဢိၵ်ႇတၢမ်ႇပဵၼ်ဝၼ်းလႂ်ၶႃႈ။ ဝၼ်းထီႉ 31 ၶႃႈဢေႃႈ။ သွၵ်ႈၵျႃႇဝၼ်းသုၵ်းထီႉ 31 လႆႈလီၶႃႈဢေႃႈ။ ဢေႃႈ ဝၼ်းသုၵ်းၼႃႇၵေႃႈ ၵႃႈဝႃႈဝၼ်းသုၵ်း ဝၼ်းႁိုဝ်ၼႆႉ တီႈတေထိုင်ၼႆႉ မိူဝ်ႈႁိုဝ်ၼႆႉၶႃႈ။ မိူဝ်ႈႁိုဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ လၢၼ်ပေႃႈလူင်မၼ်းၵိူတ်ႇဝၼ်းသုၵ်း။ လူဝ်ႇ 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 ၶႅမ်ႉၼႃႇ။ ၵူၼ်းၵေႃႉၼႆႉ ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်ၼႃႇ။ ပေႃႈလူင်တိုၵ်ႉၵႂႃႇဢဝ်တီႈမႄႈထဝ်ႈသႅင်မႃးဝႆႉဢေႃႈ။ လူဝ်ႇ လီ လီ လီၶႃႈၼေႃႈ။ ပဵၼ်ၸွမ်း ဢဝ်တီႈမႄႈထဝ်ႈသႅင် သၢမ်ပူၼၼ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ႁဵတ်းႁိုဝ် ပေႃးတႆးၼႆႉ မၼ်းဢၢပ်ႇၼမ်ႉမၢၵ်ႇႁၼ်မၢၵ်ႇၶွၼ်ႇတူၺ်းၼေႃႈ။ လႆႈၶႃႈ ဢမ်ႇပဵၼ်သင် ဢၢပ်ႇလႆႈလီၶႃႈဢေႃႈ။ ဢေႃႈ တၢမ်းဝေးလႃး မိူဝ်ႈလႂ် ပေႃးၸေးလေး ပေႃးၵၢင်ၼႂ် ပေႃးၵၢင်ၼႂ် တေဢဝ်ၽႃႉပၢင်ႇမိူင်းလႅင်း ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်း ပေႃးၵၢင်ၶမ်ႈ 7 မူင်း 9 မိၼိတ်ႉဢေႃႈ။ ဢေႃႈ။ ဢေႃႈၶႃႈ ပေႃႈလူင်ယူႇလီၵိၼ်ဝၢၼ်ၼေႃႈ။ ပေႃးလူင်လူဝ်ႇထၢမ်သင် ပေႃးလူင်တေထူဝ်းႁႃၼႃႈ။ လႆႈၶႃႈ လႆႈၶႃႈ။ တၢမ်းမိူဝ်ႈႁိုဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ မႄႈထဝ်ႈၶႂ်ႈဢုပ်ႇၸွမ်းဢိတ်းဝႃႈ။ မႃးလႄႈ မႃးလႄႈ ယိၼ်းလီဢေႃႈ။ ဢၼ်တေႃႇၶႃႈ။ မႂ်ႇသုင် မႂ်ႇသုင်ၶႃႈ မႄႈထဝ်ႈၶႃႈ မႄႈထဝ်ႈလူင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈၼႄႇ။ ဢေႃႈ ၸႂ်ႈဢေႃႈ။ ဢေႃႈ လုၵ်ႈလၢၼ်မႄႈထဝ်ႈမႄႈလူင်ၶဝ် မၼ်းလႆႈၵိူတ်ႇဝၼ်းသုၵ်းၼေႃႈ။ ဢေႃႈ။ ပေႃႈလူင်မိူဝ်းဢၼ်ပူႇၸႃႇတီႈမႄႈထဝ်ႈမႃးဢေႃႈ လႄႈၵေႃႈ ပေႃႈလူင်ဝႃႈ ပေႃးဝႃႈၶႂ်ႈထၢမ်ပေႃႈၸေးလေးႁဝ်းၶႃႈ ဝႃႈတေၵႆဝၼ်းလႂ်ၼႆဝႃႈ။ ဝၼ်းသွၵ်ႈၵျႃႇ ဝၼ်းသုၵ်းထီႉ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈ ဝၼ်းႁိုဝ်ၶႃႈ ဝၼ်းသွၵ်ႈၵျႃႇ။ ဢေႃႈၶႃႈ ဝၼ်းသွၵ်ႈၵျႃႇ ဝၼ်းသုၵ်းတီႈတေထိုင်ၼႆႉဢေႃႈ 31 ၼႆႉၼေႃႈ။ ဢေႃႈ ဢေႃႈၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ် ပဵၼ် လႄႈၵေႃႈ ပေႃးဝႃႈ တႆႈတဵၼ်းဢၼ်ၼမ်ႉသူမ်ႈပွႆႇၼၼ်ႉ ႁမ်ႉတေဢၢပ်ႇဝေးလႃးလႂ်ၶႃႈ။ ဢၢပ်ႇၵၢင်ၶမ်ႈၶႃႈဢေႃႈ။ ဢေႃႈ ပေႃးတႆႈတဵၼ်းၼေႃႈ ၵွႆႈဢၢပ်ႇၼႃႇၶႃႈၼႄႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈ။ ၶႃႈ ပေႃးမီးသင်ၵေႃႈ ထူဝ်းႁႃၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ ယူႇလီၵိၼ်ဝၢၼ် ပဵၼ်ၸွင်ႈၽိူၵ်ႇတီႈငမ်းမုင်းငမ်းပၼ်လုၵ်ႈလၢၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶၢမ်ႇမႄႈၸၢင်းၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ ယိၼ်းလီၼမ်ၼမ်ၼေႃႈ။ ၶႃႈ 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 ၶႃႈ။ ဢေႃႈ မႂ်ႇသုင် မႂ်ႇသုင်ဢႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ ဢေႃႈ ဝႃႈႁႂ်ႈလူၵ်ႈ။ ၶႃႈၶႂ်ႈထၢမ်ဝႃႈ မိူဝ်ႈၵူႈပွၵ်ႈၼႆႉ လုၵ်ႈၼႆႉ ထူဝ်းမႃးႁႃႁဝ်းတႃႇသေႇ။ မိူဝ်ႈလဵဝ်ၼႆႉ ဢမ်ႇၶႂ်ႈမႃးႁႃႁဝ်းဢိတ်း မႃးလႄႇႁဝ်းၵေႃႈ ဢမ်ႇၶႂ်ႈႁႃ ဢမ်ႇၶႂ်ႈမႃးၶဝ်ႈဝဵင်း ႁႂ်ႈလၢတ်ႈတေႃႇသင်ဢိတ်းႁႃႉ။ မိူဝ်ႈလဵဝ်ၼႆႉ မၼ်းပိူင်ႈၼႃႇႁႃႉ မၼ်းမိူၼ်ႁိုဝ်ၵေႃႈ ၶႃႈဢမ်ႇႁူႉႁႃႉ ပေႃႈ။ ယူႇတၢင်းလႂ် ယူႇတၢင်းလႂ်။ လုၵ်ႈၼႆႉ မၼ်းဢမ်ႇပၼ်တီႈယူႇ မၼ်းႁဵတ်းတီႈႁႃႉ မၼ်းယူႇ တူဝ်ႁဝ်းၼႆႉဢႃႈ တူဝ်ႁဝ်းၼႆႉ ၵေႃႉတီႈဢုပ်ႇမိူဝ်ႈလဵဝ်ၼႆႉၶႃႈ ယူႇတီႈလႂ်ၶႃႈ။ ဢေႃႈ မိူဝ်ႈလဵဝ်ၼႆႉ ယူႇတီႈသၼ်ၵမ်ပႅင်းဢေႃႈ။ သၼ်ၵမ်ပႅင်း ဢသၢၵ်ႈၵႃႈႁိုဝ်လႃႇ။ ဢၼ်လုၵ်ႈၶႃႈ လုၵ်ႈၶႃႈႁႃႉ။ တူဝ်ၶႃႈႁဝ်းၼႆႉ တူဝ်ႁဝ်းၼႆႉၶႃႈ။ တူဝ်ၶႃႈၼႆႉ 45 ဢေႃႈ။ 45 ၵိူတ်ႇဝၼ်းဢီႈသင်လႃႇ။ ၵိူတ်ႇဝၼ်းၵျႃႇတေးဢေႃႈ။ ၵျႃႇတေး ဝၼ်းၽတ်း။ ၽူဝ်ႁဝ်းလူး။ ဢၼ်ပဵၼ်ဝၼ်းတၼင်းလႃႇဢေႃႈ။ တၼင်းလႃႇ ယဝ်ႉ ဢသၢၵ်ႈမၼ်းၵႃႈႁိုဝ်။ ၽူဝ်ၶႃႈၼႆႉ 53 ဢေႃႈၶႃႈ။ 53 ယဝ်ႉၼေႃႈ။ ႁဵတ်းၵၢၼ်ဢီႈသင်လႃႇ ၵူႈဝၼ်းၼႆႉ။ ဢၼ်ၵူႈဝၼ်းၼႆႉ ႁဵတ်းၵိၼ်ၵၢၼ်ၵေႃႇသၢင်ႈဢေႃႈ။ တင်းၽူဝ်တင်းမေး ႁဵတ်းၵၢၼ်တီႈလဵဝ်ၵၼ်ၼေႃႈ။ ဢေႃႈၶႃႈ။ ႁိူၼ်းႁဝ်းၼႆႉ ႁိူၼ်းၶၢတ်ႈၼႆႉၵေႃႈ ႁိူၼ်းႁဝ်းတႄႉတႄႉ။ ဢမ်ႇၸႂ်ႈႁိူၼ်းႁဝ်းတႄႉၶႃႈ ပေႃႈလဵင်ႉပၼ်ၽၵ်းယူႇ ႁႂ်ႈႁဵတ်းၵၢၼ်ပေႃႈလဵင်ႉဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ လုၵ်ႈႁဝ်းၵႂႃႇယူႇတၢင်ႇတီႈၼႆႉ ၵႂႃႇတႄႇၼႃႈႁိူၼ်းၼႆႉ။ ဢၼ်မိူဝ်ႈႁၼ်ၶဝ်ၼႆႉ တႄႇၼႃႈႁိူၼ်း ဢၼ်မၼ်းပႆႇလႆႈတႄႇပဵၼ်တူၼ်ႈပဵၼ်တင်ႈႁႃႉ ဢၼ် မိူၼ်ၸိူင်ႉဝႃႈ ၶူပ်းႁႃၵၼ်ၼႆႉ ယူႇၸွမ်းၵၼ်ႁဵတ်းၼၼ်ၼႆၶႃႈ။ ဢသၢၵ်ႈၵႃႈႁိုဝ်လႃႇ လုၵ်ႈႁဝ်း။ ဢၼ်ဢသၢၵ်ႈၼႆႉ ၶဝ်ႈယူႇၼႂ်း 23 ဢႃႈၶႃႈ။ 23 ၵူၼ်းၸၢႆးၼၢင်းယိင်း။ မႄႈယိင်းဢေႃႈ။ ၼၢင်းယိင်း ၵူၺ်းၼႃႇ ဢမ်ႇပႆႇလႆႈတႄႇၼႃႈႁိူၼ်း မၼ်းႁဵတ်းၵၢၼ်ဢီႈသင်လႃႇ။ ဢၼ်မိူဝ်ႈဝၼ်းၼၼ်ႉၼႆႉ ဝႃႈမၼ်းႁဵတ်းၵၢၼ်ၼၼ်ႉ မၼ်းၵေႃႈဢမ်ႇပဵၼ်တီႈပဵၼ်တၢင်းႁႃႉ ပေႃးဢၼ် ၵမ်းၵဵဝ်ႇမဵဝ်းၼႆႉ ႁဝ်းၵေႃႈႁဵတ်းမဵဝ်းၼႆႉ ၵမ်းႁဵတ်းဢၼ်လႂ်ပဵၼ်ဢၼ်လႂ်ၵေႃႈ ယွမ်းပဵၼ်ၵူၼ်းဝၼ်းဢီႈသင် မၼ်းပဵၼ်ၵူၼ်းဝၼ်းဢီႈသင်။ ပဵၼ်ၵူၼ်းဝၼ်းတၼင်းလႃႇမိူၼ်ၵၼ်ဢေႃႈ။ တၼင်းလႃႇ ဝၼ်းၸၼ်ၼႆၼေႃႈ။ ဢေႃႈၶႃႈ။ ဢမ်ႇပဵၼ်သင် ၵူၼ်းၵေႃႉၼႆႉ မၼ်းဢမ်ႇၵဵဝ်ႇၽႂ် ဢုပ်ႇၵႂၢမ်းၼမ်တေႃႇမၼ်း ႁဝ်းပဵၼ်ပေႃႈပဵၼ်မႄႈမၼ်းၵေႃႈ တေလႆႈမေႃဢုပ်ႇၸွမ်းမၼ်းၼႃႇ။ ဢေႃႈၶႃႈ။ ၵူၺ်းၼႃႇ ႁဝ်းပဵၼ်သူပ်းၼမ်ၵႂၢမ်းယၢဝ်းၼႆႉ ၵႂႃႇတၢင်းလႂ်ၵေႃႈ ၸွမ်းႁူႉလွင်ႈလုၵ်ႈလွင်ႈလၢင်း ၵူႈသမ်ႇၵူႈလွင်ႈ မၼ်းဢမ်ႇၵဵဝ်ႇ ၵူၼ်းၵေႃႉၼႆႉၼႃႇ။ ဢေႃႈၶႃႈ။ ပွင်ႇၸႂ်။ ပွင်ႇၸႂ်ဢေႃႈၶႃႈ။ တင်းၽူဝ်တင်းမေး ႁၵ်ႉၵၼ်ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ် ယႃႇပေဢထၢင်ႇယႂ်ႇတေႃႇၵၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင်ၼႃႇ။ ၽူဝ်ၵေႃႈႁဵတ်း မေးၵေႃႈႁဵတ်း ၽူဝ်ၵေႃႈႁဵတ်း မေးၵေႃႈႁၢင်ႈ ၽူဝ်ၵေႃႈသၢင်ႈ မေးၵေႃႈပွင်ၼေႃႈ။ ဢေႃႈၶႃႈ။ ၽူဝ်မေးၵေႃႈ မီးငိုၼ်းၶမ်းၵွင်ၵွင်မႃး လႆမႃးၼွင်းမႃးၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၶႃႈပေႃႈ။ မႂ်ႇသုင်ၼႃႇလုၵ်ႈ ယိၼ်းလီၼႃႇ ၶတ်းၸႂ်။ ဢေႃႈၶႃႈ မႂ်ႇသုင်ၶႃႈ ယူႇလီၵိၼ်ဝၢၼ်ၶႃႈပေႃႈ။ လေႃးၽ တေႃးသ မေႃးႁ ယၢၼ်ၵႆ လွင်ႈမိူဝ်ႈတင်းသဵင်ႈ ၽဵဝ်ႈၵဵင်ႈဢီႈသႂ် ယႃႇၼႄသဵၼ်ႈတၢင်း ၶုၼ်ၼၢင်းတၢင်းပၢႆး ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင်ႈ မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ယၢတ်ႈပုတ်ႉထ ၼႃႇမ ၸိုဝ်ႈႁူင်ႇ ဝိၵ်ႉၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုင်ႈၵႂၢင်ႈၶၢဝ်သီ လီဢၢမ်းၵျႃႉ ၸိူဝ်းၸႃႉၼၵ်းၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီႇ တုၵ်ႉၶဢမ်ႇၵၢင်ႈ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၵႆၸၵ်းၼႄပၼ် ၵေႃႈတေၶႄႇႁႃတႄႉႁိုဝ်တၵ်းႁၼ် ၸႃႉယဵၼ်ငႄႈယဝ်ႉ ၼႃႈၸဝ်ႈႁေႃးၼႄ ၼိပ်ႉပၢၼ်ႇတြႃး ၸဝ်ႈပျႃးၶႂၢႆးၽေး ႁႂ်ႈပေႃးၸဵဝ်းႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပႃႇၼ ၸဝ်ႈပျႃးသဵၼ်ႈတၢင်းၽေး သဵတ်ႈသတြႃး သီႇပႃႇႁူႉႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃးပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ၽုင်တေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိတိတၶေႃး ႁိုဝ်တူဝ်လိူဝ်ၽီ ၽုင်ဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ဢၵႃႇဝႃႇ တွၼ်ႈၵျႃႉသေၵူၼ်းၽီ ၽုင်သဝ်းၵဝ်ႈပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်ၶိူဝ်းပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေႇသ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထု ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၸူမ်းသိုဝ်ႈၸွမ်းၸိုဝ်ႈ ၸႃႉမီးတၢင်းၶဵဝ် ၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၽိတ်ႈပၢင်း ပူႇၸေႃႇတဵၼ်းၼင်ႇ ၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႇၽႆးၸပ်းတဵၼ်းတႆး လႆႈယူႇလီလႆႈမၢၵ်ႈမီး လႆႈလီသီဢွၼ်တွၼ်းသေၵဝ်ႇၵေႃႈ ၸူမ်းၸွမ်းၶႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူႈၵႆႇလႆႈ တီႈၼမေႃးသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်း ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူႈၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းပဵင်းလူင် လၵ်းတႅင်ႇ တႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၶျႅင်ႇၸေႇ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမိူဝ်းပိုတ်ႇၽုၺ်ႇယူႇ တီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ၵထိင်ႇၶိၼ်း ပႃႇတီႇၸဵတ်း ပွၵ်ႈတီႈၸဵတ်း ၵျွင်းပဵင်းလူင် တေမီးၶိုၼ်ႈ ၼႂ်းဝၼ်းလိူၼ် 12 မူၼ်း ပွၵ်ႈတႃႇႁူး ဝၼ်းပုတ်ႉတီႈ 5။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢိၼ်းဢၢၼ်း တီႈတေပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸႃႉ ၸဝ်ႈတၵႃႇ ၸိူဝ်းၸႃႉ တေၵႂႃႇ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ပဵၼ်ႁူင်းတၢၼ်းၼႆၵေႃႈ တၼ်းၶိုတ်းယူႇၶႃႈ။ သင်ႇၵၢၼ်း ၸဝ်ႈတႃႇၼ ၶူဝ်းလူႇ ၸမ်တေတဵမ်ယဝ်ႉၼႃႇ ၸိူဝ်းၸႃႉ ဢိၼ်းဢၢၼ်း တီႈတေပဵၼ်ၸဝ်ႈတႃႇၼ ႁူမ်ႈႁွမ်းပွင် ၸွမ်းၵျွင်းပဵင်းလူင် ၸွမ်းၸဝ်ႈၶူးၸေႃးၼႆၵေႃႈ တၼ်းၶိုတ်းယူႇၶႃႈၼေႃႈ။ ၵမ်းပေႃးမၼ်းတဵမ်ယဝ်ႉၼႆၵေႃႈ ၵမ်းၵေႃႈ တေၸႂ်လဵၵ်ႉၶေႃးၶူမ်ၶႃႈ။ ၸိူဝ်းၸႃႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၶႂ်ႈလူႇသင်ႇၵၢၼ်း ၶႂ်ႈပဵၼ်ၸဝ်ႈတႃႇၼ ၼႂ်းပွႆးၵထိင်ႇ ၶႂ်ႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈ ၵပ်းသိုပ်ႇပွင်ႇလႅင်း တီႈၵျွင်းပဵင်းလူင် တီႈၸဝ်ႈၶူးၸေႃးလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ် သၢမ်ပူး သႅၼ်ႁႆမႁႃႇထၢတ်ႈ ပုၵ်ႈၸေႃႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ် သၢမ်ပူး။ ပေႃးၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၸိၼ်ႉ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ႇၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ၸိူဝ်းၸႃႉ ၵႂႃႇၵၢတ်ႇၵႂႃႇၵျႃႇ ၵႂႃႇယွမ်းတၼ်းလႆႈပုၵ်ႈၸေႃႇ ၵႂႃႇယွမ်းတၼ်းၶိုတ်းပိူၼ်ႈၼေႃႈ။ ပီႈၼွင်ႉႁဝ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၶႃႈ ၸမ်ၸမ်ၼႆႉ မီးဝၼ်းၵျႃႇသပတေး ဝၼ်းၽတ်းတီႈ 30 မိူဝ်ႈၽုၵ်ႈၼေႃႈ။ ဝၼ်းၸၼေႇ ဝၼ်းသဝ်တီႈ 1 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၶၢႆႉတီႈယူႇတီႈၵိၼ်ၶႃႈ လႆႈလီၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပီႈၼွင်ႉမႄႈသၢႆ ပီႈၼွင်ႉတႃႈၶီႈလဵၵ်း ပီႈၼွင်ႉၵဵင်းႁၢႆး ပေႃးၺႃးဝၼ်းၵျႃႇသပတေး ဝၼ်းၽတ်း မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉၼေႃႈ ပိူၼ်ႈလႄႇၵၼ် ၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပိူၼ်ႈတေလႄႇၵၼ် ၼုင်ႈၶူဝ်းလဵင်း သီသွမ်ႇၼုမ်ႇ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇယဝ်ႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ဢဝ်မိုဝ်းၼႆႉ ဢဝ်ၵႂႃႇယိပ်းဢဝ်ၶီႈတဝ်ႈၼႂ်းမုၵ်ႉၽႆးဢိတ်းဢွၼ်ႇ တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၺႃးဝၼ်းၵျႃႇသပတေး ဝၼ်းၽတ်း ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ဢွၵ်ႇတႃႇပႆတၢင်းၵႆၼႆႉ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပေႃးၺႃးဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉမႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်ထဵင်ႇ ၸၼ်ထဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ တူၺ်းဢဝ်ၶႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်လဵင်း ယဵပ်ႉၶူဝ်လဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝၢၼ်ႈလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၶႃႈ ၵျႃႇသပတေး ဝၼ်းၽတ်းတီႈ 30 သွၵ်ႉၵျႃႇ ဝၼ်းသုၵ်းတီႈ 31 ၸၼေႇ ဝၼ်းသဝ်တီႈ 1 လိူၼ် 12 မႂ်ႇၶိုၼ်ႈ 9 ၶမ်ႈ 10 ၶမ်ႈ 11 ၶမ်ႈ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်